မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ သေ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 5 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈ ၶဵင်ႈၶႅင် ၵူတ်ႇထတ်းပိုၼ်ႉတီႈ လၢႆလၢႆတီႈ ၼႂ်းဝဵင်းၵဵင်းမႂ်ႇ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2024 ၶႃႈၼေႃႈ ၸဝ်ႈၼႃႈတီႈပလိၵ်ႈၽၢၵ်ႈ 5 ၼႆႉၶႃႈ လႆႈႁဵတ်းပၢင်သပ်းၸႅင်ႈၶၢဝ်ႇၶႃႈၼေႃႈ ဝၢႆးသေ လႆႈလူင်းပိုၼ်ႉတီႈသေလႄႈ ၵူတ်ႇထတ်း ဢၼ်တီႉၺွပ်းၼုမ်ႇႁၢတ်ႈႁၢႆး ဢၼ်လႆႈႁႃၽိတ်းမေႃးၵၼ်ၼၼ်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ် တီႉၺွပ်းလႆႈပႃး ႁူဝ်ၼႃႈၶဝ်ၼႆၶႃႈ ၼႂ်းပိုၼ်ႉတီႈႁူင်းပလိၵ်ႈႁၢင်တူင်းၼႆၶႃႈ။ ဝၢႆးလင်သေ မီးၶၢဝ်ႇငၢဝ်းဢွၵ်ႇမႃးႁႂ်ႈၼၼ်ႉၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူမ်ႈၵၼ်သေ တေလႆႈဝႃႈ လွမ်ႉႁွပ်ႈၵူတ်ႇထတ်းၸွမ်းႁွင်ႈၶၢတ်ႈ လႄႈ ၸိူဝ်းၼႆႉ လၢႆလၢႆပိုၼ်ႉတီႈၼႆၶႃႈၼေႃႈ ၼႂ်းဝဵင်းၵဵင်းမႂ်ႇႁႂ်ႈၼၼ်ႉၶႃႈၼေႃႈ။ တင်းမူတ်းၼႆႉ တေမီးယူႇမွၵ်ႈႁူၵ်းတီႈၸိူဝ်းၼႆႉၶႃႈ ဢၼ်ၸဝ်ႈၼႃႈတီႈၶဝ် ၶဝ်ႈၵူတ်ႇထတ်းတီႉၺွပ်းၼႆႉၶႃႈၼႃႇ။ မိူၼ်ၸိူင်ႉဝႃႈ လွမ်ႉႁွပ်ႈဝႆႉၵေႃႈ ၵူတ်ႇထတ်းၸွမ်းႁွင်ႈၶၢတ်ႈႁွင်ႈလိုဝ်ႈ ႁဵတ်းၼႆၼႆႉ ၸဝ်ႈၼႃႈတီႈၶဝ်တီႉၺွပ်းလႆႈၼႆႉ ပဵၼ်ႁႅင်းၵၢၼ်ယၢၼ်မိူင်း ႁႂ်ႈၼႆဝႃႈၼႆၼႃႇ 27 ၵေႃႉၶႃႈ။ ၼႂ်း 27 ၵေႃႉၼၼ်ႉ တႃႇ 20 ၵေႃႉပဵၼ်ၽူႈၸၢႆး တႃႇထႅင်ႈၸဵတ်းၵေႃႉသမ်ႉပဵၼ်ၼၢင်းယိင်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ လႆႈႁပ်ႉတိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈမီးၵူၼ်းၼုမ်ႇႁၢတ်ႈႁၢႆးၼႆႉ လႄႇႁႃၽိတ်းမေႃးၵၼ် ယဝ်ႉၵေႃႈႁဵတ်းႁၢႆႉၵၼ် လႄႈ ၸိူဝ်းၼႆႉႁေ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ တေလႆႈဝႃႈ ၸွပ်ႇႁႃငိူၼ်ႈငဝ်ႈ ဢၼ်လီထၢင်ႇထိူမ်ဝႃႈ ၸိူဝ်းၶဝ်ၼႆႉပဵၼ်ၽႂ် ယူႇတီႈလႂ်ၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ထိုင်တီႈပေႃးလႆႈလူင်းပိုၼ်ႉတီႈသေၵေႃႈ လွမ်ႉႁွပ်ႈၵူတ်ႇထတ်းတီႉၺွပ်းၼႆၶႃႈ။ တီႉၺွပ်းလႆႈပႃး ဢၼ်ပဵၼ်ႁူဝ်ၼႃႈၶဝ်ၼႆၶႃႈၼႃႇ။ ၸိုဝ်ႈၸုမ်းၶဝ်ၼႆႉ ႁွင်ႉဝႃႈ ၵႅင်ႉသူဝ်ႇႁွတ်ႉၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ လႆႈႁူႉဝႃႈ ဢၼ်ၸုမ်းၶဝ်ၼႆႉၼေႃႈ ဢၼ်ႁဵတ်းႁၢႆႉပိူၼ်ႈလၢႆပွၵ်ႈလၢႆၵမ်း ႁဵတ်းၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ယင်းယၢမ်ႈၸႂ်ႉပႃး ၵွင်ႈလွၵ်ႇငိုတ်ႈပိူၼ်ႈ ႁဵတ်းၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ ယၢပ်ႇၽိုတ်ႇၵူဝ်ႁႄ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ႁူင်းပလိၵ်ႈႁၢင်တူင်းၶဝ်ၼႆႉၵေႃႈ လႆႈသိုပ်ႇၸွမ်းႁႃငိူၼ်ႈငဝ်ႈၶႃႈၼေႃႈ တီႈလိုဝ်ႈတီႈသဝ်း ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ တီႈလိုဝ်ႈတီႈသဝ်း ႁူဝ်ၼႃႈၸုမ်းၶဝ်ၼႆႉႁေ ႁဵတ်းၼႆၵေႃႈ လႆႈႁူႉဝႃႈ မၼ်းၸၢႆးၼႆႉ ယူႇဝႆႉတီႈဢိူင်ႇဝၢၼ်ႈဝႅၼ် ၸႄႈဝဵင်းႁၢင်တူင်းၼႆၶႃႈဝႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ် ႁူႉငိူၼ်ႈငဝ်ႈမၼ်းယဝ်ႉၼႆ ဢၼ်မၼ်းၸၢႆးၵေႃႈ ႁိပ်ႈၼႅတ်ႈ တေလႆႈဝႃႈ သွၼ်ႈတူဝ် ႁဵတ်းၼႆၼႃႇၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တိတ်းတၢမ်းၶဝ်ႈၵႂႃႇၸွမ်း သွၵ်ႈႁႃၶူၼ်ႉႁႃ ပေႃးယဝ်ႉၵေႃႈ တီႉၺွပ်းတူဝ်လႆႈ ႁဵတ်းၼႆဢေႃႈ။ ပေႃးဝႃႈ တီႉၺွပ်းတူဝ်မၼ်းၸၢႆးလႆႈယဝ်ႉၼႆၶႃႈၼေႃႈ ၵူတ်ႇထတ်းႁေၵေႃႈ ယင်းလႆႈႁူပ်ႉထူပ်းႁၼ်ပႃး ၵွင်ႈလႄႈ ၸႂ်ႈဝႃႈ ၵွင်ႈဝႃႈ သင်ဝႃႈၸိူဝ်းၼႆႉ ပႃးႁဵတ်းၼႆၶႃႈဢေႃႈ။ ဢၼ်သွၼ်ႈဝႆႉယူႇ ႁိမ်းႁွမ်းတူႈသိူဝ်ႈၶူဝ်းဝႃႈ ႁိမ်းတီႈၼႂ်းႁွင်ႈၼွၼ်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈထၢမ်ၶႃႈၼေႃႈ။ မၼ်းၸၢႆးၼႆႉတႄႉၵေႃႈ မီးၸိုဝ်ႈဝႃႈ ၼၢႆးၼထၽူင်းၼႆၶႃႈဝႃႈ။ မၼ်းၸၢႆးၵေႃႈ ယွမ်းႁပ်ႉဝႃႈ မၢၵ်ႇၵွင်ႈ ၸႂ်ႈဝႃႈ မၢၵ်ႇၵွင်ႈ လႄႈတင်းၵွင်ႈ ၶွင်ဢၼ်တီႈၸဝ်ႈၼႃႈတီႈၶဝ်ယိုတ်းလႆႈၼၼ်ႉ ပဵၼ်ၶွင်မၼ်းၸၢႆးၼႆၶႃႈဝႃႈ။ ယွမ်းႁပ်ႉဝႃႈ မၢၵ်ႇၵွင်ႈၼၼ်ႉ လႆႈမႃးတီႈဢူၺ်းၵေႃႉ ၸိုဝ်ႈႁွင်ႉဝႃႈ ၼၢႆးဝုတ်ႉၼႆၶႃႈဝႃႈၼေႃႈ။ ပဵၼ်ႁႅင်းၵၢၼ်ယၢၼ်မိူင်းၼေႃႈ။ ၼႂ်းသိုဝ်ႇၶၢဝ်ႇထႆးၼႆႉ ၶဝ်တႅမ်ႈဝႃႈပဵၼ်တႆးၼႆၵမ်းလဵဝ်ၶႃႈၼႃႇ။ မိူဝ်ႈ 1 လိူၼ်တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတီႉၺွပ်းတူဝ် ႁူမ်ႈပႃးထႅင်ႈ ဢၼ်ၶူဝ်းၶွင်ဢၼ်ယိုတ်းလႆႈၸိူဝ်းၼႆႉႁေၵေႃႈ သူင်ႇၵႂႃႇတီႈႁူင်းပလိၵ်ႈဝႃႈၼႆၶႃႈဢေႃႈ။ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ် ဢွၵ်ႇဝႆႉၶႃႈၼႃႇ။ ၸဝ်ႈၼႃႈတီႈၶဝ် ၶဵင်ႈၶႅင်ၵူတ်ႇထတ်းတႄႉတႄႉဝႃႈဝႃႈယဝ်ႉၼႆၶႃႈဢေႃႈ။ ၸွမ်းႁွင်ႈၶၢတ်ႈႁွင်ႈလိုဝ်ႈႁဵတ်းၼႆၼၼ်ႉၼႃႇၼႃႇ။ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးၼႆႉၵေႃႈ မီးၵူၼ်း တေလႆႈဝႃႈၸိူင်ႉႁိုဝ် ပၼ်တၢင်းႁၼ်ထိုင်လႆႈၼမ်ၼမ်ဢေႃႈၶႃႈၼႃႇ။ ပၼ်တၢင်းႁၼ်ထိုင်တင်းၼမ် သေလႄႈ မၢင်ၸိူဝ်းၵေႃႈဝႃႈ မၼ်းတေလႆႈဝႃႈႁိုဝ်ၼေႃႈ လူဝ်ႇမေႃယူႇမေႃၵိၼ်ၼေႃႈ ယူႇၼႆၼေႃႈ ၵွပ်ႈပိူဝ်ႈဝႃႈ ပၢႆႈတီႈမႆႈႁေၵေႃႈ မႃးသွၼ်ႈယူႇတီႈၵၢတ်ႈ ဝႃႈသင်ဝႃႈႁဵတ်းၼႆၼၼ်ႉၼႃႇၼေႃႈ။ ပေႃႈမႄႈပီႈၼွင်ႉၵေႃႈ မႆႈဢူၵ်းမႆႈၸႂ်ၸွမ်း လႄႈႁဵတ်းၼႆ ပေႃႈမႄႈၼႆႉ ၵၢၼ်ၵိူတ်ႇမႃး ႁႂ်ႈပဵၼ်ၵူၼ်းလီသေၵမ်း ႁႂ်ႈႁၼ်ထိုင်မႃး ဢူဝ်းႁူဝ်ၸႂ်ပေႃႈမႄႈႁဵတ်းၼႆၼေႃႈ။ မၢင်ၵေႃႉၵေႃႈသမ်ႉဝႃႈ ပေႃႈမႄႈဢမ်ႇလၢတ်ႈ ဢမ်ႇသင်ႇဢမ်ႇသွၼ်ႁႃႉၼႆ ပေႃႈမႄႈမၢင်ၵေႃႉၵေႃႈ ဢွၵ်ႇမႃးလၢတ်ႈဝႃႈ ဢူဝ်း လၢတ်ႈယူႇၵေႃႈ ဢမ်ႇထွမ်ႇၵႂၢမ်းပေႃႈမႄႈႁဵတ်းၼႆ ပေႃႈမႄႈၵေႃႈ ပဵၼ်ၼမ်ႉႁူၼမ်ႉတႃ ယၢပ်ႇၽိုတ်ႇႁဵတ်းၸိူင်ႉၼၼ်ၼႆၶႃႈဝႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၶႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ၵဵင်းမႂ်ႇဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၼႆႈသေ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈ။ ၽိတ်းမွၵ်ႇၸဝ်ႈတႃႇၼ တႃႇၶုတ်းၼမ်ႉ ႁူဝ်ၼမ်ႉပၢင်ႇယၢဝ်း တၢင်ႉယၢၼ်းၼႆၶႃႈ။ ဢေႃႈ ႁူင်းႁဵၼ်းပရႁိတ ဝၢၼ်ႈႁူဝ်ၼမ်ႉပၢင်ႇယၢဝ်း ဢၼ်မီးၼႂ်းၸႄႈဝဵင်းတၢင်ႉယၢၼ်းၼၼ်ႉၼႆ ထူပ်းလွင်ႈတၢင်းယၢပ်ႇၽိုတ်ႇ လွင်ႈၼမ်ႉၵိၼ်ၼမ်ႉၸႂ်ႉ တႃႇလုၵ်ႈႁဵၼ်းလႄႈၶူးသွၼ်ၶဝ် တႃႇတေၶုတ်းၼမ်ႉမေႃႇ လိုၵ်ႉတႂ်ႈႁိၼ် ဢဝေႇၸိၼၼ်ႉၼႆၶႃႈၼေႃႈ။ လူဝ်ႇတၢင်းၸွႆႈထႅမ် တီႈၸဝ်ႈတႃႇၼ ၽူႈမီးၼမ်ႉၸႂ်ၸေႇတၼႃႇၶဝ် တင်းၼမ်တင်းလၢႆၼႆၶႃႈဢေႃႈ။ ၸဝ်ႈၶူးပိၺ်ႇၺႃႇသႃႇမိ ၽူႈၵွၼ်းႁူင်းႁဵၼ်းပရႁိတ လၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ ႁူင်းႁဵၼ်းပိုတ်ႇမႃးလႆႈပီပၢႆ တီႈႁူင်းႁဵၼ်းမီးလုၵ်ႈႁဵၼ်း 113 ၵေႃႉ ၵူႈပွၵ်ႈတႄႉၵေႃႈ လႆႈၸွၼ်ၼမ်ႉမေႃႇ လႄႈ လႅၼ်ၼမ်ႉ ၵူၼ်းဝၢၼ်ႈလႄႈ ၵေႃႇမတီႇႁူင်းႁဵၼ်းသေ ၸႂ်ႉတိုဝ်းမႃး။ ၶၢဝ်းမႆႈပီၼႆႉ ၼမ်ႉၵေႃႈဢမ်ႇလိူင်ႇၶႃႈၼေႃႈ ၵဵင်ႇၸႂ်ၵူၼ်းဝၢၼ်ႈၶဝ်လႄႈ ၼႅတ်ႈၶိုင်ပွင်ၶုတ်းၼမ်ႉမေႃႇ တႃႇႁူင်းႁဵၼ်း ၶေႃႈၶေႃႈၼႆဢေႃႈ။ ၵူၺ်းၵႃႈဝႃႈ ၶုတ်းလိၼ်လူင်းၵႂႃႇတၢင်းလိုၵ်ႉ 30 ထတ်းပၢႆၵေႃႈ ဢမ်ႇပႆႇႁၼ်ၼမ်ႉ ၵွပ်ႈပိူဝ်ႈၼႆလႄႈ တေလႆႈၶုတ်းၼမ်ႉမေႃႇလိုၵ်ႉတႂ်ႈႁိၼ် ဢဝေႇၸိ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၼမ်ႉမေႃႇလိုၵ်ႉဢဝေႇၸိၼႆႉ တီႈတႅမ်ႇသုတ်း တေလႆႈၶုတ်း 250 ထတ်း လူဝ်ႇၸႂ်ႉငိုၼ်းမွၵ်ႈ 70 ထိုင် 80 သႅၼ်။ ပေႃးပႃးတင်းၸၢၵ်ႈလူတ်ႇၼမ်ႉထႅင်ႈၼႆၸိုင် လူဝ်ႇငိုၼ်းမွၵ်ႈ 100 သႅၼ်ၶႃႈ။ ၵွပ်ႈပိူဝ်ႈၼႆၼႆႉ ၸင်ႇလႆႈယွၼ်းၽိတ်ႈမွၵ်ႇ ၽူႈၵူၼ်းလီ ၽူႈမီးၼမ်ႉၸႂ်ၸေႇတၼႃႇၶဝ် တီႈၸမ်တီႈၵႆ ၸွႆႈထႅမ်လူႇတၢၼ်းသေၵမ်းၶႃႈ။ ဢူၼ်းငိုၼ်းမႃးလႆႈတီႈ မၢႆယႂ်းငိုၼ်းၸဝ်ႈၶူး ၶေႇၽေး 09402603580 ၼႆၶႃႈဢေႃႈ။ ၸဝ်ႈၶူးသိုပ်ႇလၢတ်ႈဝႃႈ ႁူင်းႁဵၼ်းၼႆႉ မိူဝ်ႈဝူင်ႈပူၼ်ႉမႃး ဝၼ်းထီႉ 1 လႄႈ ဝၼ်းထီႉ 5 ၼႂ်းလိူၼ်ထူၼ်ႈ 5 ၼႆႉ ၺႃးလူမ်းလႅင်ႉထူဝ်းပတ်ႉသွင်ပွၵ်ႈလႄႈ ဢဝ်လင်ၶႃးၵျွင်းလူႉလႅဝ်ပိဝ်ၸွမ်းလူမ်းသေ ႁူင်းႁဵၼ်းၵေႃႈ ၵိူင်းၸၢႆႉၵႂႃႇ ၼၼ်ႉၵေႃႈ ယင်းပႆႇၸၢင်ႈမႄးၶိုၼ်းၶႃႈ။ ၵႃႈလႆႈသွၼ်ၵၼ် ၼႂ်းႁူင်းႁဵၼ်းၸိူင်ႉၼၼ်ၵူၺ်းၼႆၶႃႈဢေႃႈ။ ၼမ်ႉၼႆႉ ယိင်ႈၶႅၼ်းပဵၼ်လွင်ႈယႂ်ႇတႃႇသၢႆၸႂ်ၵူၼ်းလႄႈ ၸင်ႇလႆႈၶိုင်ပွင်ၶုတ်းၼမ်ႉမေႃႇဢွၼ်တၢင်းဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ၼမ်ႉၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈ။ ပေႃးဝႃႈဢမ်ႇလႆႈၵိၼ်ၼမ်ႉၵေႃႈ ယူႇဢမ်ႇလႆႈၶႃႈၼႃႇ ၵူၼ်းႁဝ်းၶႃႈၼႆႉ။ သင်ဝႃႈပီႈၼွင်ႉၶႃႈ ၵေႃႉလႂ်တီႈၶႂ်ႈလူႇၶႂ်ႈတၢၼ်းၼႆၵေႃႈ ၵပ်းသိုပ်ႇၵၼ်လႆႈယူႇၶႃႈၼေႃႈ။ တီႈဢၼ်မၢႆၾူၼ်းလႄႈ တီႈၵပ်းသိုပ်ႇ တီႈဢၼ်လၢတ်ႈမႃးမိူဝ်ႈၵႆႈၼၼ်ႉၶႃႈ။ သင်ဝႃႈပီႈၼွင်ႉၶႃႈ ဝႃႈ ဢမ်ႇတၼ်းၶိုၼ်းလီၶႂ်ႈဢၼ် QR ၶူတ်ႉၵေႃႈ သင်ဝႃႈၸိူင်ႉၼႆလူးၼႆၵေႃႈ ၶဝ်ႈၵႂႃႇတူၺ်းႁူဝ်ယွႆႈမၼ်းလႆႈထႅင်ႈ တီႈၾဵတ်ႉသ်ပုၵ်ႉၽဵတ်ႉၶွင်ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၶႃႈ။